မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် တႃႇတေႃႉသူင်ႇၶူဝ်းၵုၼ်ႇ ၶဝ်ႈဢွၵ်ႇၸွမ်းလႅၼ်လိၼ်တႆးထႆး မိူၼ်ၼင်ႇတီႈၶူဝ်မၢႆ 1 ဝဵင်းတႃႈၶီႈလဵၵ်း မႄႈသၢႆၼႆႉ ၵူၼ်းတေႃႉသူင်ႇၶူဝ်းၵုၼ်ႇၶဝ် လႆႈသႂ်ႇၶွၼ်ႇပၼ်ငိုၼ်းၼမ်လိူဝ်ၵူႈပွၵ်ႈၼႆၶႃႈ။ လႆႈပၼ်ဢေႃႈ လႆႈပၼ်ဢေႃႈ။ ပေႃးမိူၼ်ၸိူင်ႉၽၵ်းသူမ်ႈယၢၼ်း ပၼ်ၼိုင်ႈပုင်းၼႆႉ ၶဝ်တေဢဝ်ႁဝ်း 100 ၼႆ တၢင်းထႆးၼႃႇ။ ႁႃႈပုင်းၵေႃႈ 500 တၢင်းမၢၼ်ႈသမ်ႉ ႁႃႈပုင်းၶဝ်တေဢဝ် 250 150 ၼႆ ယူႇတီႈမၼ်းၵေႃႈ လႆႈပၼ်ယူႇတႃႇသေႇၵေႃႈ တႄႇဝႃႈ ၵူႈပွၵ်ႈမၼ်းတေသၢႆၼႆႉ ဢိင်ၵၼ်ဝႃႈ 50 ဝၢတ်ႇႁႃႈ ပရမၢၼ်းၼၼ်ႉႁႃႈ ၼႆၼၼ်ႉၼႃႇ။ ၶဝ်ႈသွႆးတႆးၸိူဝ်းၼႆႉ မိူဝ်ႈၵွၼ်ႇၼႆႉ တေပဵၼ် 50 ဝၢတ်ႇႁႃႈ မိူဝ်ႈလဵဝ်ၼႆႉ တေပဵၼ် 100 ၶိုၼ်ႈမႃးလႄႈ တႄႇဝႃႈ မီးၵူၼ်းတႆး မၢင်ပွၵ်ႈၵေႃႈ ယူႇတီႈၶဝ် ၶႂ်ႈႁဵတ်းၵေႃႈ ၶဝ်ႁဵတ်းႁႂ်ႈၼႆႉ ပေႃးၶဝ် ဝၼ်းၼႆႉ မဝ်မႃးလႄႈဝႃႈ မီးယူႇသွင်သၢမ်ဝၼ်းမႃး ပေႃးဢဝ်ၵႂႃႇၵေႃႈ ၶၼ်ၵေႃႈ ၶိုၼ်ႈၵေႃႈ ၶိုၼ်ႈၼႆၵေႃႈ ဢၼ်ၼႆႉ မၼ်းမီးၵူၼ်းတႆးၵၼ်ၼႃႇ ပဵၼ်ၶႂ်ႈဝႃႈ တီႈၵူၼ်းတၢင်းၶဝ်ၵေႃႈ မဝ်ဝႃႈ။ တီႈၶူဝ်ၶၢမ်ႈလႅၼ်လိၼ်တႆးထႆးၼႆႉ တေႃႉတၢင်ႇလႆႈၶူဝ်းၵုၼ်ႇၶွင်ၵိၼ်ယႅမ်ႉသေတႃႉ တႃႇၶိူင်ႈၾႆးၾႃႉလႄႈ ၶူဝ်းၵုၼ်ႇလၢႆမဵဝ်းတႄႉ တေလႆႈသႂ်ႇၶွၼ်ႇၵူၺ်းဢမ်ႇၵႃး ယင်းလူဝ်ႇမီးပႃးဝႂ်ႁပ်ႉႁွင်းၸိူဝ်းၼႆႉလူးၵွၼ်ႇ။ ၶဝ်တေဢဝ်ၵေႃႈ သိုဝ်ႉၵေႃႈ ၶဝ်သၢမ်မေႃႉၶၢမ်ႈၼႃႇၶႃႈၼႃႇ။ ၽင်ႇထႆးၼႆႉၵေႃႈ တေၸႅတ်ႈၼႃႇၶႃႈ ဝႃႈပဵၼ်ၶူဝ်းဢီႈသင် ပဵၼ်ၸိူင်ႉႁိုဝ်ၽွင်ႈၼႆၵေႃႈ လႄႈ ၶဝ်လႆႈၵေႃႈ လွၼ်ႉသင်ႇမၼ်းဝႆႉ တၢင်းၵိၼ်တၢင်းယႅမ်ႉ ဢၼ်ၵေႃႈဝႃႈ ပေႃးပဵၼ်ၽင်ႇထႆး ဢၼ်တေလႆႈလၢတ်ႈယွႆႈၼႆႉ မၼ်းပဵၼ်မိူၼ်ၸိူင်ႉ ၶိူင်ႈယိူၼ်ႉ တေလႆႈသၢင်ႈၶွၼ်ႇ တေလႆႈဢဝ်ၶၢမ်ႈမၼ်းလႄႈ မိူၼ်ၶိူင်ႈၾႆးၾႃႉ ၸိူဝ်းၼႆႉတႄႉၵေႃႈ ပေႃးဝႃႈမၼ်းယႅၼ်ႇၼၼ်ႉတႄႉၵေႃႈ ၶဝ်ၵေႃႈတေယွၼ်းၵႃႈပပ်ႉမၼ်းဢိတ်းၼႃႇၶႃႈ။ ပေႃးၶဝ်မိူဝ်းၼႆလႄႈ ပေႃးမၼ်းၼမ်ၼမ်တႄႉၵေႃႈ တေပဵၼ်ထႅင်ႈပၢင် ၸိူဝ်းၼၼ်ႉထႅင်ႈ ဢၼ်ၵေႃႈပဵၼ် ၵူၼ်းၵႃႉၵူၼ်းၶၢႆ ၸိူဝ်းၼၼ်ႉတႄႉ ၶဝ်ပဵၼ်ပၼ်ၼႃႇ မၼ်းလူဝ်ႇလႆႈမီးၶၢဝ်းၵၼ်သၢင်ႈၼႆ သင်ၼႆ ၸင်ႇလႆႈၶၢမ်ႈၶူဝ်လႆႈၼႃႇၶႃႈ။ ဢၼ်ယၢပ်ႇထႅင်ႈဢၼ်ၼိုင်ႈၵေႃႈ ၶူဝ်းၵုၼ်ႇမိူင်းထႆး ဢၼ်မႃးထိုင်ဝဵင်းတႃႈၶီႈလဵၵ်းၼႆႉ ဢမ်ႇၸၢင်ႈတေႃႉသူင်ႇၼႂ်းမိူင်းတႆးမိူင်းမၢၼ်ႈလႆႈမိူၼ်ၵူႈပွၵ်ႈ။ ယၢမ်းလဵဝ်သမ်ႉ သိုၵ်းမၢၼ်ႈတမ်းၶူင်းၵၢၼ်ပၢၵ်ႇဝၼ်းလႄႈ ၵၢၼ်တေႃႉသူင်ႇၶူဝ်းၵုၼ်ႇ ဢမ်ႇပေႃးပဵၼ်ၵၢၼ် ယွၼ်ႉၼၼ် ၶူဝ်းၵုၼ်ႇမၢင်ၸိူဝ်း ၵႃႈၶိုၼ်ႈပဵၼ်လၢႆတူပ်ႉၼႆၶႃႈ။ ဢၼ်ၼႆႉ လွင်ႈၶွင်ၶၼ်ၼႆႉၵေႃႈ တေတီႈတႃႈၶီႈလဵၵ်းၵေႃႈ မိူဝ်ႈၼၼ်ႉၵေႃႈ မၼ်းပဵၼ်ၶူဝ်းတီႈပဵၼ်တၢင်းၵိၼ်တၢင်းယႅမ်ႉၵူၺ်းၼႃႇ တေၵေႃႈ ၵေႃႈၶဝ်သမ်ႉဢိုတ်းၼႃႇၼႃႇ မၼ်းၸင်ႇဝႃႈ ႁဵတ်းၸႅတ်ႈၸႅတ်ႈ သီမံၵဵင်းၼႆႉ သင်ၼႆၵေႃႈ ႁႂ်ႈမႃးဢိုတ်းတႃႇႁေ မၼ်းၵေႃႈ ပၼ်တေႃႇၶူဝ်းၵုၼ်ႇၶဝ်ႈၶၢမ်ႈမိူင်း ပေႃးဝႃႈၶူဝ်းၵုၼ်ႇၼႆႉ ႁဝ်းဝႃႈၶူဝ်းၶွင်ၼႆႉ ႁဝ်းဝႃႈႁဝ်းလႆႈသိုဝ်ႉၼိုင်ႈဢၼ်ၼႆႉ 100 ပၢႆၵူၺ်းၼႆႉ ႁဝ်းဝႃႈတိုၵ်ႉမႅင်းမၢၼ်ႈ ႁဝ်းၵေႃႈ 10,000 ပၢႆၵူၺ်းၶႃႈၼႃႇ။ ပေႃးဝႃႈတေႃႇထိုင်မိူင်း ထိုင်ဝႃႈမိူင်းႁဝ်းၼႆႉၼႆႉ တၢင်းၵၢပ်ႈၵႆႉၼႆႉ မၼ်းၶႂ်ႈၶိုၼ်ႈၶိုၼ်ႈၵၼ်ပႆၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉ ၶူဝ်းမၢင်ဢၼ်ၼႆႉၼႆႉ ၵႃႈမၼ်းၶႂ်ႈၼမ်ၼႆႉ ၼမ်သေၵႃႈၶူဝ်းမၼ်း မၼ်းၶႃႈၼႃႇ လုၵ်ႈၵႃႉၶိုၼ်ႈၶၢင်ႈၼႆႉၵေႃႈ တေပဵၼ်ၸိူင်ႉၼႆၼေႃႈ။ မိူၼ်ၼၼ်ၼင်ႇၵဝ်ႇ ၶူဝ်းၵုၼ်ႇမိူင်းၶႄႇ ဢၼ်ၶဝ်ႈမႃးတၢင်းမူႇၸေႊၸိူဝ်းၼႆႉၵေႃႈ ႁွင်ႈၵၢၼ်ၾၢႆႇလူင်ပွင်ၸိုင်ႈသိုၵ်းမၢၼ်ႈ ၵႆႉၵူတ်ႇထတ်းထဵတ်ႈထၢမ် ၵၢၼ်တေႃႉသူင်ႇၶူဝ်းၵုၼ်ႇၸိူဝ်းၼႆႉၵူၺ်းဢမ်ႇၵႃး ယင်းႁႄႉႁၢမ်ႈဢမ်ႇပၼ်တေႃႉၶဝ်ႈၼႂ်းမိူင်းတႆးမိူင်းမၢၼ်ႈထႅင်ႈ။ ယွၼ်ႉၼၼ် ၵူၼ်းႁေႃႈလူတ်ႉၵႃးတၢင်ႇၵုၼ်ႇ ဢၼ်လႆႈၵိုတ်းယင်ႉၼႃႈၵၢၼ်တၢင်ႇငၢၼ်းၵေႃႈ မီးတင်းၼမ်။ ၽွၼ်းယွၼ်ႈဢၼ်လႆႈမႃးၸွမ်းတၢင်းလင်ၵေႃႈ ၶူဝ်းၵုၼ်ႇၵႃႈၶိုၼ်ႈၵူႈတီႈၵူႈဝဵင်း ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ ၽူႈလၵ်ႉၸၵ်ႉၶုတ်းလႄႈ ၵူၼ်းၽိတ်းပၵ်းပိူင်မၢႆမီႈၵေႃႈ ၼမ်ၶိုၼ်ႈမႃးၵူႈဝၼ်း။ လွင်ႈၼႆႉ သိုၵ်းမၢၼ်ႈလႄႈ ၽူႈမီးပုၼ်ႈၽွၼ်းၶဝ် လူဝ်ႇလႆႈဝႆႉပဵၼ်ၵၢၼ်လၢမ်းလွင်ႈသေ ၵႄႈလိတ်ႈပၼ် ႁႂ်ႈပေႃးငၢႆႈလူမ်ၸႂ်တႃႇၵူၼ်းမိူင်းၶိုၼ်းယူႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ပဵၼ်ၶွၼ်ၸဵင်ႇဢေႃႈ။ မႂ်ႇသုင်ၶႃႈ။